မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်မၢတ်ႉၶျ် ပီ 2025 ၸွမ်းၼင်ႇၾိင်ႈပိူင်ပၵ်းပီယဵမ်ႈဝၼ်း တႆးၶိုၼ်တႆးယူၼ်း မႅၼ်ႈဝၼ်းလိူၼ် 5 လွင်ႈ 7 ၶမ်ႈသေ တႄႇဢဝ်ယၢမ်းၵၢင်ၼႂ် တေႃႇထိုင်ဝၢႆးဝၼ်း ပဵၼ်ဝၼ်းၵၢတ်ႇၸဝ်ႈၾႃႉ ႁိုဝ် ဝၼ်းၵၢတ်ႇၵဝ်ႇ။ ၸွမ်းၼင်ႇၾိင်ႈထုင်းၸဝ်ႈၾႃႉ ဢွၼ်ၸတ်းႁဵတ်းမႃး ၶူပ်ႇပီလႂ်ၼိုင်ႈပွၵ်ႈၼၼ်ႉ ပီၼႆႉ ၶွပ်ႈထိုင် 638 ပီသေ ၸတ်းႁဵတ်းတီႈပွၵ်ႉႁူဝ်ၵၢတ်ႇ ဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇၶူင်း မီးၵူၼ်းမႃးသိုဝ်ႉၶၢႆ ၵိုၼ်းၶွၼ်ႈတႄႉတႄႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈ လၢတ်ႈတီႈႁဝ်းၶႃႈဝႃႈ တႄႇၸဵမ်ၶမ်ႈဝႃး ဝၼ်းထီႉ 19 ၼႆႉ ၵူၼ်းၼႂ်းဝၢၼ်ႈၼႂ်းၶူင်ႇ ဢွၼ်ၵၼ်မႃးႁၢင်ႈႁႅၼ်းၽိူၼ်တၢင်ႇ သုမ်ႉသွင်း ႁဵတ်းပဵၼ်ႁၢၼ်ႉတၢင်းၶၢႆၽႂ်မၼ်းဝႆႉ။ ပီၼႆႉၵေႃႈ လႆႈဝႃႈႁၢၼ်ႉတၢင်းၶၢႆၼမ်တႄႉတႄႉ။ ၼႂ်းဝၼ်းထီႉ 20 မိူဝ်ႈၼႆႉ ယၢမ်းၵၢင်ၼႂ် ၽူႈယႂ်ႇၵူၼ်းလူင်လႄႈ သင်ႇၶႃႇၸဝ်ႈတင်းလၢႆ ယိူင်းၸူးထိုင် ၶႆႇသႅင်ၾၼ်းၶမ်း ငိူၼ်ႈၶိူဝ်းၸဝ်ႈၾႃႉ ၸိူဝ်းဢၼ်လႆႈလူႉသဵင်ႈၼွၼ်းၽေးၼၼ်ႉသေ မီးပၢင်ႁႅၼ်းတၢၼ်း ၵပ်းသွမ်းသင်ႇၶႃႇၸဝ်ႈ။ လိူဝ်ၼၼ်ႉ ယင်းမီးပႃး ၵၢၼ်တွႆႇတိုင်ႈသဵင်တိင်ႇမွင်းဝႅင်း ၵူၼ်းၵႂႃႇမႃးသိုဝ်ႉၶၢႆၼႂ်းၵၢတ်ႇလႄႈ ၵူၼ်းမႃးႁူမ်ႈတၢၼ်းဢဝ်ၵုသူဝ်ႇၵေႃႈ ၵိုၼ်းၶွၼ်ႈတႄႉတႄႉၼႆၶႃႈဢေႃႈ။ ၸွမ်းၼင်ႇတၢင်းယုမ်ႇယမ်ၵူၼ်းမိူင်းပိုၼ်ႉတီႈတႄႉ သင်ဝႃႈလႆႈမႃးၶဝ်ႈဝၼ်းၵၢတ်ႇၵဝ်ႇၼႆၸိုင် တေယူႇလီၵိၼ်ဝၢၼ်လႄႈ ၵၢၼ်ပၢႆးမၢၵ်ႈမီးၵေႃႈ တေၶႅမ်ႉလႅပ်ႈတိူဝ်းတွၼ်းလိူဝ်ၵဝ်ႇ တေၵတ်းယဵၼ်သိူဝ်းသႃႇၵႂႃႇတင်းပီ။ ငိုၼ်းဢၼ်ၵႃႉၶၢႆလႆႈၼႂ်းဝၼ်းၵၢတ်ႇၵဝ်ႇသမ်ႉ ဢွၼ်ၵဵပ်းဝႆႉပဵၼ်ငိုၼ်းပႂ်ႉႁိူၼ်း တႃႇပဵၼ်သုၼ်ႇမၢၼ်ၵၢၼ်ပၢႆးမၢၵ်ႈမီး။ ၵူၼ်းၶဝ်ႈၵၢတ်ႇသမ်ႉ ဢွၼ်သိုဝ်ႉၵိၼ်ၽၵ်းၵုမ်ႇ သိုဝ်ႉၵိၼ်ၼေႃႇ ႁႂ်ႈပဵၼ်တႃႇမၢၵ်ႈမီးၵုမ်ႇထူၼ်ႈတင်းပီလႄႈ ပဵၼ်လွင်ႈႁုၼ်ႈမုၼ်းၸဵမ်ၸိူဝ်းၼႆႉၼႆၶႃႈဢေႃႈ။ ဝၼ်းၵၢတ်ႇၵဝ်ႇၸဝ်ႈၾႃႉဝဵင်းၵဵင်းတုင်ၼႆႉ မိူဝ်ႈပီၶရိတ်ႉ 1930 ၸဝ်ႈၵွၼ်ႇၵႅဝ်ႈဢိၼ်းထလႅင် ပွင်ႇဝႃႈၵၢတ်ႇၵဝ်ႇၼႆႉမၼ်းၵႅပ်ႈၼႆသေ ၸင်ႇၶႆႈၵႂႃႇႁဵတ်းၵၢတ်ႇထႅင်ႈတီႈၼိုင်ႈ ဢၼ်ပဵၼ်ၵၢတ်ႇလူင်ဝဵင်းၵဵင်းတုင်ယၢမ်းလဵဝ်ၼႆႉသေ တႄႇၶႆႈၵၢတ်ႇၵဵင်းတုင် မိူဝ်ႈပီ 1936။ ဝၢႆးၼႆႉမႃး ၼင်ႇႁိုဝ်ထုင်းတေဢမ်ႇႁၢႆၼၼ်ႉ ၶိုၼ်းမႃးၶၢႆတီႈၵၢတ်ႇၵဝ်ႇၶိုၼ်း ၼိုင်ႈပီၼိုင်ႈပွၵ်ႈသေ ႁဵၵ်ႈၸိုဝ်ႈဝႃႈ ဝၼ်းၵၢတ်ႇၵဝ်ႇ ဝၼ်းၵၢတ်ႇၸဝ်ႈၾႃႉ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။